သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ၾႅပ်ႇဝႃႇရီႇ ပီၶရိတ်ႉ 2026 ပီတႆး 2120 ၼီႈ လိူၼ် 3 လွင်ႈ 1 ၶမ်ႈ ဝၼ်းၸၼ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ လႆႈလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ ႁိူၼ်းၸၢင်ႈၶမ်း တီႈလႃႈသဵဝ်ႈ ၺႃးၸူၼ် သုမ်းပႃးၵႂႃႇငိုၼ်းလႄႈၶမ်းတင်းၼမ်။ ပလိၵ်ႈသိုၵ်းမၢၼ်ႈ တီႈမူႇၸေႊ တဵၵ်းယွၼ်းငိုၼ်းၵူၼ်းမိူင်းၼမ်ႁႅင်း။ ဝၼ်းသိုၵ်းမၢၼ်ႈယိုတ်းမိူင်းတဵမ် 5 ပီ ႁူၺ်းႁွင်ႉၶိုၼ်း CDM တႃႇၵႄႈသဵၼ်ႈၸိုဝ်ႈ ပလႅၵ်ႉလိတ်ႉ။ မၢၵ်ႇလူင်တူၵ်းတႅၵ်ႇ ၼႂ်းႁူင်းႁဵၼ်း တီႈၽႃၵၢၼ်ႉ လုၵ်ႈဢွၼ်ႇမၢတ်ႇၸဵပ်းသွင်ၵေႃႉ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽေႃးၶတ်ႉ လွင်ႈ ၵူၼ်းၼုမ်ႇတႆး ၼႂ်းၵဵင်းမႂ်ႇ တေသႂ်ႇၸႂ်လဵၼ်ႈႁႅင်း တႃႇမႅတ်ႉပႅင်းၸိုဝ်ႈလီ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၼၢင်းၽူၺ်းၼုမ်ႇ တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 1 လိူၼ်ထူၼ်ႈ 2 ႁိူၼ်းၸၢင်ႈၶမ်းလင်ၼိုင်ႈ တီႈဝဵင်းလႃႈသဵဝ်ႈ ထုၵ်ႇၵူၼ်းၸုမ်းၼိုင်ႈ ယိပ်းၵွင်ႈၶဝ်ႈၸူၼ် သုမ်းပႃးၵႂႃႇငိုၼ်း ၼပ်ႉႁူဝ်ႁဵင်သႅၼ်လႄႈ ၶမ်းတင်းၼမ် ဝႃႈၼႆ။ ဝၼ်းၼၼ်ႉ ၶၢဝ်းၵၢင်ဝၼ်း မွၵ်ႈ 12 မူင်း ၵူၼ်းမွၵ်ႈၸဵတ်းၵေႃႉ ၶီႇၵႃးမႃးသၢမ်လမ်း ယိပ်းပႃးၵွင်ႈၵၢင်ႇသေ ၶဝ်ႈၸူၼ်ၼႂ်းႁိူၼ်းၸၢင်ႈၶမ်း ၼႂ်းပွၵ်ႉ 4 ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ဝၢႆးၼၼ်ႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ ၸုမ်းၸူၼ်ၶဝ် လႆႈၵႂႃႇငိုၼ်းမွၵ်ႈ 1000 သႅၼ်လႄႈ ၶမ်းၼမ်ႉၼၵ်းမွၵ်ႈ 5 ၸွႆႉ ဝႃႈၼႆ။ တေႃႇထိုင်ဝၼ်းထီႉ 2 မိူဝ်ႈၼႆႉ ၵၢင်ဝၼ်းၼႆႉ ၸဝ်ႈၼႃႈတီႈ ပႆႇတီႉၺွပ်းလႆႈၸုမ်းၸူၼ်။ မိူဝ်ႈပူၼ်ႉမႃးလၢႆဝၼ်းၼႆႉၵူၺ်း ၸဝ်ႈသြႃႇတီႈၵျွင်းမႁႃႇပေႃးတႃႇရူင်ႇ ၼႂ်းပွၵ်ႉ 4 ဝဵင်းလႃႈသဵဝ်ႈ ထုၵ်ႇႁဵတ်းႁၢႆႉလူႉလွၼ်ႇ။ ၶၢဝ်းတၢင်း 4 ဝၼ်းၵူၺ်း ႁိူၼ်းၸၢင်ႈၶမ်း ဢၼ်မီးၸမ်ၵျွင်းမႁႃႇပေႃးတႃႇရူင်ႇ ထုၵ်ႇၸုမ်းယိပ်းၵွင်ႈၵၢင်ႇ ၶဝ်ႈၸူၼ်ထႅင်ႈ။ ဢိင်ၼိူဝ်လွင်ႈၼႆႉသေ ၵူၼ်းမိူင်းပိုၼ်ႉတီႈ ထတ်းသၢင်လၢတ်ႈဝႃႈ ပလိၵ်ႈသိုၵ်းမၢၼ်ႈ ဢၼ်ၽွင်းငမ်းဝဵင်းလႃႈသဵဝ်ႈဝႆႉၼႆႉ ထုၵ်ႇလီဢဝ်လွင်ႈႁူမ်ႇလူမ်ႈပၼ် ၼႅၼ်ႈၼႃလိူဝ်သေမိူဝ်ႈလဵဝ် တွၼ်ႈတႃႇၵူၼ်းမိူင်း တေလႆႈမီးလွင်ႈႁူမ်ႇလူမ်ႈ ဝႃႈၼႆ။ ပလိၵ်ႈသိုၵ်းမၢၼ်ႈ ၸိူဝ်းပႂ်ႉၵဵတ်ႉလၢၼ်ႇ တီႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ တဵၵ်းယွၼ်းငိုၼ်းၵူၼ်းမိူင်းၼမ်ႁႅင်း ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉ။ တႄႇႁၢင်ပီ 2025 ပူၼ်ႉမႃးၼႆႉ ပလိၵ်ႈသိုၵ်းမၢၼ်ႈ ၸိူဝ်းပႂ်ႉတီႈၵဵတ်ႉလၢၼ်ႇ လႅၼ်လိၼ်ၸၢင်ႉၽိူၵ်ႇ ဝဵင်းမူႇၸေႊ တဵၵ်းယွၼ်းငိုၼ်းတီႈၵူၼ်းၵႃႉ ၸိူဝ်းၶဝ်ႈဢွၵ်ႇလႅၼ်လိၼ်တႆးၶႄႇၼမ်ႁႅင်း။ ဢမ်ႇလိူၵ်ႈၵႃးဢွၼ်ႇၵႃးယႂ်ႇ တဵၵ်းယွၼ်းၵူႈလမ်း 1 ဝၼ်းလႄႈ 1 ဝၼ်း ယွၼ်းဢမ်ႇမိူၼ်ၵၼ်။ မၢင်ဝၼ်းလႆႈပၼ် 10 ယွၼ်ႇ၊ မၢင်ဝၼ်းလႆႈပၼ် 20 ယွၼ်ႇ၊ ပေႃးဢမ်ႇပၼ် တေၺႃးတီႉၺွပ်းၼႆသေ လွၵ်ႇငိုတ်ႈပႃးထႅင်ႈၼႆ ၼၢင်းယိင်းၼႂ်းပိုၼ်ႉတီႈဝဵင်းမူႇၸေႊ ၵေႃႉၼိုင်ႈလၢတ်ႈ။ လိူဝ်ၼၼ်ႉ ပလိၵ်ႈသိုၵ်းမၢၼ်ႈ ပၼ်ၵူၼ်းတၢင်းၼွၵ်ႈ ၼုင်ႈၶူဝ်းသိုၵ်းၶူဝ်းပလိၵ်ႈသေ ပႂ်ႉၵဵတ်ႉလၢၼ်ႇ ယွၼ်းငိုၼ်းထႅင်ႈ။ ဢိင်ၼိူဝ်လွင်ႈၼႆႉ ဢမ်ႇမီးၸုမ်းလႂ် ဢဝ်ပုၼ်ႈၽွၼ်းၵႄႈလိတ်ႈပၼ်။ တီႈၵဵတ်ႉလၢၼ်ႇၸၢင်ႉၽိူၵ်ႇ ဝဵင်းမူႇၸေႊၼႆႉ ႁွင်ႈၵၢၼ်ပလိၵ်ႈ ႁွင်ႈၵၢၼ်လဝၵ ႁွင်ႈၵၢၼ်ၾၢႆႇၵဵပ်းၶွၼ်ႇလႄႈ ၾၢႆႇၵုမ်းမၢႆမီႈလူတ်ႉၵႃးၸိူဝ်းၼႆႉ ႁူမ်ႈၵၼ်သေ ပႂ်ႉၵဵပ်းငိုၼ်းတီႈၵူၼ်းၵႃႉ ၸိူဝ်းလုၵ်ႉတၢင်းမိူင်းၶႄႇ တေႃႉၶူဝ်းၵုၼ်ႇ ၶဝ်ႈဢွၵ်ႇၵႂႃႇမႃးၼႂ်းမိူင်းတႆး။ ယွၼ်ႉၵဵပ်းငိုၼ်းၵဵပ်းၶွၼ်ႇၼမ်ႁႅင်းလႄႈ ႁဵတ်းႁႂ်ႈၵၢၼ်တေႃႉသူင်ႇၶူဝ်းၵုၼ်ႇ ဢမ်ႇလႆႈၼမ်ႉမျၢတ်ႈၼမ်ႉတွၼ်းသင်ၼႆ ၼၢင်းယိင်းၸဝ်ႈၵႃႉၶူဝ်းၵုၼ်ႇ တီႈဝဵင်းမူႇၸေႊ ၵေႃႉၼိုင်ႈ လၢတ်ႈတူဝ်ထူပ်းဝႆႉၼင်ႇၼႆ။ ဝၼ်းသိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်း ၶွပ်ႈတဵမ် 5 ပီၼႆႉ သိုၵ်းမၢၼ်ႈဢွၵ်ႇလိၵ်ႈႁူၺ်းႁွင်ႉၶိုၼ်းၵူၼ်းမိူင်း ၸိူဝ်းသၢၼ်ၶတ်းသေ ႁဵတ်းဝႆႉ CDM ႁႂ်ႈပွင်ၶၢဝ်ႇၵႄႈၶိုၼ်း သဵၼ်ႈမၢႆ ပလႅၵ်ႉလိတ်ႉ ဝႃႈၼႆ။ ၽူႈႁပ်ႉၵၢၼ်ၸိုင်ႈမိူင်း ၸိူဝ်းႁဵတ်း CDM ဝႆႉၼၼ်ႉ ႁႂ်ႈပွင်ၶၢဝ်ႇတီႈလုမ်းၽွင်းတၢင်ၼွၵ်ႈမိူင်း ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈလႄႈ ႁူင်းပလိၵ်ႈၸိူဝ်းၼႆႉသေ ႁပ်ႉလွင်ႈၵူတ်ႇထတ်း လွင်ႈဝႃႈၸဝ်ႈၵဝ်ႇဢမ်ႇလႆႈႁဵတ်းၽိတ်းပၵ်းပိူင်သင်။ ဝၢႆးၼၼ်ႉ တေၵႄႈပၼ်ၶိုၼ်းၼႂ်းသဵၼ်ႈၸိုဝ်ႈ ပလႅၵ်ႉလိတ်ႉၼႆ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃးၼင်ႇၼႆ။ ၼင်ႇႁိုဝ်ၽူႈႁပ်ႉၵၢၼ်ၸိုင်ႈမိူင်း ၸိူဝ်းႁဵတ်း CDM ဝႆႉ တေၵႂႃႇၵပ်းသိုပ်ႇပွင်ၶၢဝ်ႇ တီႈႁွင်ႈၵၢၼ်ဢၼ်ၵဵဝ်ႇၶွင်ႈၼၼ်ႉ သိုၵ်းမၢၼ်ႈယိုတ်းမိူင်း ယၢမ်ႈပိုၼ်ၽၢဝ်ႇႁူၺ်းသူၼ်းမႃးလၢႆလၢႆၵမ်း။ ယၢမ်းလဵဝ်ၵေႃႈ ဝၢႆးၸတ်းပၢင်လိူၵ်ႈတင်ႈယဝ်ႉၼႆႉ ဢွၵ်ႇလိၵ်ႈႁူၺ်းသူၼ်း CDM ၶဝ်ထႅင်ႈ။ မိူဝ်ႈပီ 2021 လိူၼ်ထူၼ်ႈ 2 ဝၼ်းထီႉ 1 ၽွင်းတပ်ႉသိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်းၼၼ်ႉ လုၵ်ႈသိုၵ်း ပလိၵ်ႈ ၽူႈႁပ်ႉၵၢၼ်ၸိုင်ႈမိူင်း ၼပ်ႉႁူဝ်သႅၼ်ၵေႃႉ သၢၼ်ၶတ်းသိုၵ်းမၢၼ်ႈသေ ႁဵတ်း CDM။ မၢင်ၵေႃႉယိပ်းၵွင်ႈၵၢင်ႇ ႁူမ်ႈၸုမ်းလုၵ်ႉၽိုၼ်ႉၶဝ်သေ လူဝ်ႇတိုၵ်းတပ်ႉသိုၵ်းမၢၼ်ႈ၊ မၢင်ၵေႃႉၺႃးတီႉၺွပ်းယိုတ်းၶွၵ်ႈ။ လိူဝ်သေၼၼ်ႉ သိုၵ်းမၢၼ်ႈႁႅတ်ႉႁၢမ်ႈပိၵ်ႉဢိုတ်း ၼင်ႇႁိုဝ်တေဢမ်ႇၸၢင်ႈဢွၵ်ႇၼွၵ်ႈမိူင်း။ တီႈၵဵတ်ႉလၢၼ်ႇသိုၵ်းမၢၼ်ႈၼႆႉၵေႃႈ ဢဝ်လၢႆးပိူင် PSMF သေ ပႂ်ႉၵူတ်ႇထတ်းၸႅတ်ႈထၢမ်ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းၵႂႃႇမႃးယၢပ်ႇၽိုတ်ႇၵိၼ်ၸႂ်။ ၼႂ်းလၢႆဝၼ်းမႃးၼႆႉ သိုၵ်းမၢၼ်ႈယိုတ်းမိူင်း တင်းၸုမ်းႁူမ်ႈႁွမ်းသိုၵ်းၶၢင် KIA PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝဵင်းၽႃၵၢၼ်ႉ ၸႄႈမိူင်းၶၢင်။ သွင်ၾၢႆႇၸႂ်ႉၶိူင်ႈၵွင်ႈလူင် ယိုဝ်းတိုၵ်းၵၼ်ပႃး။ မိူဝ်ႈၼႆႉ ဝၼ်းထီႉ 2 လိူၼ်ၾႅပ်ႇဝႃႇရီႇ ယၢမ်းၵၢင်ၼႂ် မွၵ်ႈ 10 မူင်းၼႆႉ မၢၵ်ႇလူင်တူၵ်းတႅၵ်ႇ ၼႂ်းႁူင်းႁဵၼ်း ဢထၵ မၢႆ 1 ၼႂ်းပွၵ်ႉငပျေႃးတေႃး ဝဵင်းၽႃၵၢၼ်ႉ မိူင်းၶၢင် တႅၵ်ႇတိူဝ်ႉႁွင်ႈသွၼ်ႁဵၼ်းၸၼ်ႉ KG လုၵ်ႈဢွၼ်ႇမၢတ်ႇၸဵပ်းသွင်ၵေႃႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃ ဝႃႈၼႆ။ ပဵၼ်မၢၵ်ႇလူင်ၸုမ်းလႂ်ယိုဝ်းမႃးတူၵ်းသႂ်ႇ ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ တီႈဝဵင်းၽႃၵၢၼ်ႉၼႆႉ တႄႇဢဝ် ဝၼ်းထီႉ 25 လိူၼ်တီႇသႅမ်ႇပႃႇ ပီ 2025 ဝၼ်းပၢင်လိူၵ်ႈတင်ႈပွၵ်ႈၵမ်းၼိုင်ႈၼၼ်ႉ သိုၵ်းမၢၼ်ႈတင်းၸုမ်းႁူမ်ႈႁွမ်းသိုၵ်းၶၢင် ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ တေႃႇထိုင်ဝၼ်းၸၼ်ၼႆႉ သွင်ၾၢႆႇတိုၵ်ႉသိုပ်ႇယိုဝ်းၵၼ်။ ဢိင်ၼိူဝ်ပၢင်တိုၵ်းပဵၼ်မႃးၶိုၼ်းႁၢဝ်ႈႁႅင်းၼႆႉသေ ၾၢႆႇသိုၵ်းၶၢင် KIA တင်း PDF တိုၵ်းသူၼ်းလၢတ်ႈၵူၼ်းပိုၼ်ႉတီႈဝႆႉဝႃႈ ႁႂ်ႈၾၢင်ႉၵၼ်ယူႇၵႂႃႇမႃး ၼႂ်းပိုၼ်ႉတီႈၸႄႈဝဵင်းၽႃၵၢၼ်ႉ ႁႂ်ႈၾၢင်ႉပႃးၽေးမၢၵ်ႇလူင်လႄႈ မၢၵ်ႇၶိူင်ႈမိၼ်သိုၵ်းမၢၼ်ႈ ၸၢင်ႈပွႆႇသႂ်ႇတီႈၶဝ်ထၢင်ႇထိူမ်ဝႃႈၼႆ။ မိူၼ်ၼႆၼင်ႇၵဝ်ႇ တီႈဝဵင်းမႂ်ႇၼႂ်းမိူင်းၶၢင်ၵေႃႈ သိုၵ်းမၢၼ်ႈတင်းၸုမ်းႁူမ်ႈႁွမ်းသိုၵ်းၶၢင် ပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်းဝႃႈၼႆ။ မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 2 ယၢမ်းၵၢင်ၶမ်ႈ မွၵ်ႈ 8 မူင်း ဢွၼ်ႇယိင်းၵေႃႉၼိုင်ႈ ၺႃးၵူၼ်းၸၢႆးသွင်ၵေႃႉ ဢၢၼ်းႁိမ်ၸူၼ်လူတ်ႉၶိူင်ႈ တီႈဝဵင်းလိူဝ်ႇ။ မၼ်းၼၢင်းဢမ်ႇယွမ်းပွႆႇလႄႈ ၺႃးယိုဝ်းမၢတ်ႇၸဵပ်း လႆႈႁၢမ်သူင်ႇႁူင်းယႃဝႆႉ။ ဢွၼ်ႇယိင်းၼၼ်ႉ ဝၢႆးပိၵ်ႉႁၢၼ်ႉတၢင်းၶၢႆ ၼႂ်းၸႄႈဝဵင်းမႁႃႇဢွင်ႇမေႇ ဝဵင်းလိူဝ်ႇသေ ၽွင်းတေပွၵ်ႈမိူဝ်းႁိူၼ်း ၺႃးၵူၼ်းၸၢႆးသွင်ၵေႃႉ သေႃးၼိူဝ်ႉၶိူင်ႈမႃးၸွမ်းၵၼ်ၼၼ်ႉ မႃးႁိမ်ဢဝ်လူတ်ႉၶိူင်ႈမၼ်းၼၢင်း။ မၼ်းၼၢင်းၵေႃႈ ဢမ်ႇယွမ်းပွႆႇလႄႈ ၵူၼ်းၸၢႆးၵေႃႉၼိုင်ႈ လၵ်ႉၵွင်ႈယိုဝ်းသၢမ်ၵမ်း တိူဝ်ႉၺႃးတီႈမိုဝ်းလႄႈၶႃမၼ်းၼၢင်းဝႃႈၼႆ။ ဢွၼ်ႇယိင်းဢၼ်ၺႃးၸူၼ်ယိုဝ်းၼၼ်ႉ ပဵၼ်မႃးႁႅၼ်ႇထၢတ်ႈ သူဝ်းသႅၼ်ႇ ဢႃႇယု 20 ပၢႆ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃလူင်ဝဵင်းလိူဝ်ႇ။ ၵူၼ်းၸၢႆးသွင်ၵေႃႉ ဢၼ်မႃးႁိမ်ၸူၼ်မၼ်းၼၢင်းတႄႉ တိုၵ်ႉပၢႆႈလွတ်ႈတူဝ်ဝႆႉ။ ဝၢႆးလင်သိုၵ်းမၢၼ်ႈယိုတ်းမိူင်းတီႈဝဵင်းလိူဝ်ႇၼႆႉ ၵူၼ်းမိူင်းၵႆႉၺႃးႁိမ်ၸူၼ် ႁဵတ်းႁႂ်ႈၶႃႈႁႅမ်တၢႆ။ မိူဝ်ႈၵၢင်ပီ 2025 ၼႆႉ ထဝ်ႈၸၢႆးဢႃႇယု 70 ပၢႆ ၺႃးၸူၼ်တီႈဝဵင်းလိူဝ်ႇ။ ၸုမ်းၸူၼ်ၼၼ်ႉ ထုပ်ႉပေႃႉႁဵတ်းႁၢႆႉ ထိုင်တီႈထဝ်ႈၸၢႆးၼၼ်ႉလူႉတၢႆ။ ယူႇတီႈပလိၵ်ႈသိုၵ်းမၢၼ်ႈ ဢၼ်ၽွင်းငမ်းဝဵင်းဝႆႉၼၼ်ႉ ဢမ်ႇဢဝ်ပုၼ်ႈၽွၼ်းၵႄႈလိတ်ႈပၼ်လႆႈႁႂ်ႈထိုင်တီႈ။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း တဵမ်ၶၢဝ်းတၢင်း 5 ပီ ၼႂ်းဝၼ်းထီႉ 1 လိူၼ်ၾႅပ်ႇဝႃႇရီႇၼႆႉ လုမ်းၽွင်းတၢင်မိူင်းဢေႃးသထရေးလီးယႃး လႄႈ မိူင်းပရိတ်ႉတဵၼ်ႇ ဢွၵ်ႇလိၵ်ႈပိုၼ်ၽၢဝ်ႇတုၵ်းယွၼ်း ႁႂ်ႈသိုၵ်းမၢၼ်ႈၵိုတ်းလွင်ႈၸႂ်ႉႁိူဝ်းမိၼ်သေ ပွႆႇမၢၵ်ႇတိုၵ်းတေႃး လႄႈ လွင်ႈၵေႃႇၵၢၼ်ႁၢႆႉ ၸဵမ်ၸိူဝ်းၼႆႉဝႃႈၼႆ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်းမႃး တဵမ် 5 ပီၼႆႉ ၵူၼ်းမိူင်းႁူမ်ႈတုမ်မၢၼ်ႈ လႆႈႁူပ်ႉလွင်ႈယၢပ်ႇၽိုတ်ႇၵပ်ႉၵိၼ်းႁၢဝ်ႈႁႅင်း ၺႃးပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းဝႆႉ။ ပၢင်လိူၵ်ႈတင်ႈဢၼ်သိုၵ်းမၢၼ်ႈၸတ်းႁဵတ်းၼၼ်ႉၵေႃႈ ဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်းဝႃႈၼႆ။ လိူဝ်ၼၼ်ႉ လုၵ်ႈဢွၼ်ႇၼႂ်းမိူင်းႁူမ်ႈတုမ်မၢၼ်ႈ မွၵ်ႈၼိုင်ႈၶိုင်ႈ ဢမ်ႇလႆႈၶိုၼ်ႈႁူင်းႁဵၼ်း၊ ၼၢင်းယိင်းၵမ်ႈၼမ် ထုၵ်ႇႁဵတ်းႁၢႆႉၸႃႉ၊ ၵၢၼ်ၽိတ်းပၵ်းပိူင် ဢမ်ႇမီးလွင်ႈတုမ်ႉယွၼ်ႈတေႃႇၼိူဝ်မိူင်းပရိတ်ႉတဵၼ်ႇ ၼင်ႇလွင်ႈႁဵတ်းဢွၵ်ႇယႃႈမဝ်းၵမ် လႄႈ ၵၢၼ်လွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ၸိူဝ်းၼႆႉၵေႃႈ တိူဝ်းၼမ်ၶိုၼ်ႈမႃးၼႆ ၽွင်းလူင်ၾၢႆႇၼွၵ်ႈမိူင်း မိူင်းပရိတ်ႉတဵၼ်ႇ လၢတ်ႈၼင်ႇၼႆ။ ၵွပ်ႈၼၼ်လႄႈ ယူႇတီႈသိုၵ်းမၢၼ်ႈသေ ႁႂ်ႈပၼ်ၶႂၢင်ႉလွင်ႈၸွႆႈထႅမ်ၵူၼ်း ၼင်ႇၵၼ်ႁၼ်ထိုင်ၵၼ် ၸွႆႈထႅမ်ၵၼ် ႁႂ်ႈပွႆႇပၼ်တူဝ် တေႃႇဢွင်ႇသၢၼ်းသူႉၵျီႇ လႄႈ ၵူၼ်းတူၵ်းၶွၵ်ႈၵၢၼ်မိူင်း ႁႂ်ႈၸတ်းႁဵတ်းပၢင်ၵုမ်ၸႅတ်ႈၸၢင်ႇ ဢၼ်တေၸၢင်ႈၶၢႆႉလႅၵ်ႈၸူး သဵၼ်ႈတၢင်းတီႇမူဝ်ႇၶရေႇသီႇ လႄႈ လွင်ႈငမ်းယဵၼ်ဝႃႈၼႆ။ ၼႂ်းပီ 2026 ၼႆႉ ႁူဝ်ၼပ်ႉၵူၼ်းမိူင်းမၢၼ်ႈ တၢတ်ႇ 16.2 လၢၼ်ႉ လူဝ်ႇတၢင်းၸွႆႈထႅမ် ၵူၼ်းၼင်ႇၵၼ်ႁၼ်ထိုင်ၵၼ် ၸွႆႈထႅမ်ၵၼ်ဝႆႉ။ ယွၼ်ႉပၼ်ႁႃပတိၶၢတ်ႈ ဢၼ်တိုၵ်ႉသိုပ်ႇပဵၼ်ဝႆႉယူႇတီႈၼႂ်းမိူင်းသေ ႁူဝ်ၼပ်ႉၵူၼ်းတႃႇ 3.6 လၢၼ်ႉၵေႃႉၼႆႉ လႆႈၶၢႆႉပၢႆႈတီႈယူႇဝႆႉ။ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၵၢၼ်ပၢႆးမၢၵ်ႈမီးတူၵ်းလူင်းႁႅင်းသေ ၵၢၼ်ႁဵတ်းၽိတ်းမၢႆမီႈၶၢမ်ႈလႅၼ်လိၼ်ၸိူဝ်းၼႆႉၵေႃႈ တိူဝ်းၵႂၢင်ႈၶႂၢင်မႃး ႁဵတ်းႁႂ်ႈမီးလွင်ႈလွၵ်ႇငိူတ်ႈတေႃႇလွင်ႈမၼ်ႈၼိမ်သဝ်း ၼႂ်းတူင်ႇတၢင်ႇပိုၼ်ႉတီႈဝႆႉၼႆ လုမ်းၽွင်းတၢင်မိူင်းဢေႃးသထရေးလီးယႃး ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ မိူၼ်ၼႆၼင်ႇၵဝ်ႇ ၼႂ်းဝၼ်းဢၼ်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း တဵမ်ၶၢဝ်းတၢင်း 5 ပီၼၼ်ႉ ၸိူဝ်းပဵၼ်လုမ်းၽွင်းတၢင်မိူင်းတႅၼ်းမၢတ်ႉ ၼႄႇတႃႇလႅၼ်ႇ လႄႈ ၸၢတ်ႈၸိုင်ႈယူးရူပ်ႉ ဢၼ်ပၵ်းလုမ်းဝႆႉၼႂ်းမိူင်းမၢၼ်ႈၸိူဝ်းၼၼ်ႉၵေႃႈ ဢွၼ်ၵၼ်တၢင်ႇၶႅပ်းႁၢင်ႈမၢႆတွင်းဝႆႉ တီႈၼႃႈလိၵ်ႈၾဵတ်ႉသ်ပုၵ်ႉ လုမ်းၽွင်းတၢင်ၽႂ်မၼ်း။ မၢၵ်ႉ ၸူႇၵႃႇပႅတ်ႉ ၽူႈၸတ်းၵၢၼ်လူင် CEO ၶွင်ၶွမ်ႇပၼီႇ မႅတ်ႉတႃႇ လၢတ်ႈဝႃႈ ၼႂ်းပီ 2026 ၼႆႉ တေတိူဝ်းလူင်းတိုၼ်းလၢင်းၵႂႃႇ ၼႂ်းၺၢၼ်ႇပွမ် AI ဝႃႈၼႆ။ ယၢမ်းလဵဝ် ႁူဝ်ၼပ်ႉၵူၼ်းတႃႇ 3.5 ပီႇလီႇယၼ်ႇပၢႆၼႆႉ ဢွၼ်ၵၼ်ၸႂ်ႉတိုဝ်း ဢႅပ်ႉပလီႇၶေးသျိၼ်း ၶွင်ၶွမ်ႇပၼီႇ မႅတ်ႉတႃႇ ဝႆႉယူႇ တီႈဢေႇသုတ်းၼႆႉ ၼိုင်ႈဢၼ်ၵူႈဝၼ်း။ ယွၼ်ႉလႆႈႁၼ် AI ၶိုၼ်ႈယႂ်ႇၶိုပ်ႈၼႃႈမႃးလႄႈ ၼႂ်းပီ 2026 ၼႆႉ တေတိူဝ်းလူင်းတိုၼ်းလၢင်းၼႂ်း AI ၵူႈၾၢႆႇၾၢႆႇ ယိူင်းဢၢၼ်းၼင်ႇႁိုဝ်တေၶူင်သၢင်ႈလႆႈ Personal Super Intelligence ဝႃႈၼႆ။ ၸူႇၵႃႇပႅတ်ႉ လၢတ်ႈဝႃႈ ၼႂ်းပီ 2026 ၼႆႉ ယွၼ်ႉၺၢၼ်ႇပွမ်သေ လွင်ႈႁဵတ်းၵၢၼ်ၵူၼ်းႁဝ်း တေလႅၵ်ႈလၢႆႈမႃးႁႅင်း။ ၼႂ်းပီၼႆႉ ၶွမ်ႇပၼီႇ မႅတ်ႉတႃႇ တေလူင်းတိုၼ်းလၢင်းၵႂႃႇၼႂ်း AI တႃႇ 135 ပီႇလီႇယၼ်ႇ ဢမေႇရိၵၼ်ႇတေႃႇလႃႇ ၼမ်လိူဝ်သေမိူဝ်ႈပီၵၢႆ ႁိမ်းၸမ်သွင်ပုၼ်ႈၼၼ်ႉ ဝႃႈၼႆ။ ဝၼ်းထီႉ 29 လိူၼ်ၸၼ်ႇဝႃႇရီႇ ပူၼ်ႉမႃးၼႆႉ ၸဝ်ႈၼႃႈတီႈမိူင်းမလေးသျႃး ၸႂ်ႉၶိူင်ႈတရူၼ်းသေ ၸတ်းၽႅၼ်ၵၢၼ်ၵူတ်ႇထတ်းတီႉၺွပ်းၵူၼ်းမိူင်းၼွၵ်ႈ ၸိူဝ်းယူႇသဝ်းၼႂ်းမိူင်းမလေးသျႃး ဢမ်ႇမႅၼ်ႈတၢင်းၵၢၼ် တီႈႁိူၼ်းတိုၵ်းသီႇၸၼ်ႉလင်ၼိုင်ႈ ၼႂ်းဝဵင်းၵႂႃႇလႃႇလမ်ႇပူႇ မိူင်းမလေးသျႃး။ ႁွင်ႈၵၢၼ်ၽွင်းလူင်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းမလေးသျႃး JIM ပိုၼ်ၽၢဝ်ႇဝႃႈ တီႉၺွပ်းလႆႈၵူၼ်းမိူင်းၼွၵ်ႈ 15 ၵေႃႉ ၸိူဝ်းပၢႆႈမႅပ်ႇဝႆႉၼိူဝ်လင်ၶႃးႁိူၼ်း ဝႃႈၼႆ။ ၼႂ်းဝၼ်းၼၼ်ႉ ယၢမ်းၵၢင်ၶမ်ႈ 7 မူင်း ၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းလႄႈ လၢႆႁွင်ႈၵၢၼ် ႁူမ်ႈၵၼ် ဢဵၼ်ႁႅင်းၵူၼ်းမွၵ်ႈ 300 ၵေႃႉပၢႆ ၶဝ်ႈၵူတ်ႇထတ်းၵူၼ်းၼွၵ်ႈမိူင်း ၼႂ်းၵႄႈဢႃႇယု 18 ထိုင် 52 ပီ တႃႇ 1000 ၵေႃႉပၢႆ။ ၸိူဝ်းၺႃးတီႉၺွပ်းမီး 218 ၵေႃႉ ပဵၼ်ၵူၼ်းမိူင်းႁူမ်ႈတုမ်မၢၼ်ႈ၊ မိူင်းဢိၼ်ႇတူဝ်ႇၼီးသျႃး၊ မိူင်းပင်းၵလႃးတဵတ်ႉသ်၊ မိူင်းဢိၼ်းတီးယႃး၊ မိူင်းၼီႇပေႃး၊ မိူင်းသီႇရိလင်ႇၵႃႇ လႄႈ ၼၢႆႇၵျီးရီးယႃး ၸဵမ်ၸိူဝ်းၼႆႉ။ ၵူၼ်းၺႃးတီႉၺွပ်းၼၼ်ႉ ပဵၼ်ၸိူဝ်းဢမ်ႇမီးဝတ်းဝႂ်တဵမ်ထူၼ်ႈ ပူၼ်ႉပႅၼ်ပၵ်းပိူင်မၢႆမီႈ ၾၢႆႇၵူၼ်းၶဝ်ႈဢွၵ်ႇမိူင်း ဝႃႈၼႆ။ ယၢမ်းလဵဝ် တိုၵ်ႉသိုပ်ႇၵူတ်ႇထတ်းၸတ်းထၢမ်ၸိူဝ်းၶဝ်ဝႆႉယူႇ ဝႃႈၼႆ။ လုၵ်ႈ ဢွၼ်ႇ ၸိူဝ်းတူၵ်းၶမ်ယူႇၼႂ်းပိုၼ်ႉတီႈပဵၼ်ပၢင်တိုၵ်းသိုၵ်းသိူဝ် မီးပၼ်ႁႃပတိၶၢတ်ႈၸုမ်းယိပ်းၵွင်ႈၵၢင်ႇၼၼ်ႉၵေႃႈ မီးသုၼ်ႇလႆႈသုၼ်ႇပဵၼ်ယူႇႁင်းၶဝ်။ ၸွမ်းၼင်ႇပၵ်းပိူင်ၾိင်ႈမိူင်းသုၼ်ႇလႆႈၵူၼ်းလုမ်ႈၾႃႉ တင်းၼႂ်းပၵ်းပိူင်တပ်ႉသိုၵ်းလုမ်ႈၾႃႉ တမ်းဝၢင်းဝႆႉၼၼ်ႉ သိုၵ်းတိုၼ်းတေဢမ်ႇလႆႈဢဝ်လုၵ်ႈဢွၼ်ႇၶဝ်ႈႁၢပ်ႇၵၢၼ် ၸႂ်ႉၵၢၼ်သိုၵ်း၊ ဢမ်ႇလႆႈတီႉၺွပ်း မတ်ႉ ပေႃႉထုပ်ႉ ယဵတ်ႈသႂ်ႇၶွၵ်ႈၶင် ႁဵတ်းႁၢႆႉလႄႈ ပၼ်တၢမ်ႇတၢႆလုၵ်ႈဢွၼ်ႇ ၸဵမ်ၸိူဝ်းၼႆႉ တိုၼ်းတေဢမ်ႇလႆႈႁဵတ်းလႃးလႃး။ ၽူႈလႂ်ၽႂ်သေဢမ်ႇဝႃႈ တိုၼ်းတေဢမ်ႇလႆႈဢဝ်လုၵ်ႈဢွၼ်ႇပဵၼ်ယိူင်းမၢႆ ပဝ်ႉမၢႆသေ ႁဵတ်းတူဝ်ယိူဝ်ႇ ၶႃႈႁႅမ်တၢႆ ႁဵတ်းႁႂ်ႈလုၵ်ႈဢွၼ်ႇမီးလွင်ႈမၢတ်ႇၸဵပ်း။ ၸုမ်းသိုၵ်းလႂ်ၵေႃႈလီ ၵူၼ်းၵေႃႉလႂ် မီးၸၼ်ႉသုင်ဢမ်ႇၼၢတ်ႈယႂ်ႇတၢၼ်ႇႁိုဝ်ၵေႃႈယဝ်ႉ တိုၼ်းတေလႆႈႁပ်ႉထွမ်ႇပၼ်သဵင်ၵၢင်ၸႂ်လုၵ်ႈဢွၼ်ႇ။ လုၵ်ႈဢွၼ်ႇၼႆႉ ပဵၼ်ၼေႃႇတႅၼ်းၶိူဝ်း ဢၼ်မီးၵႃႈၶၼ်တႃႇၵူႈၸိူဝ်ႉၸၢတ်ႈၸၢဝ်းၶိူဝ်း၊ ပဵၼ်ၵူၼ်းၵေႃႉဢၼ်တေမႃးၽိူမ်ႉပၼ်လွင်ႈတၢင်းႁၢင်ႈလီတႃႇဝၢၼ်ႈမိူင်းလႄႈ လုမ်ႈၾႃႉဢၼ်ႁဝ်းယူႇသဝ်းဝႆႉယူႇၼႆႉ။ ၵွပ်ႈၼၼ် ၽူႈလႂ်ၽႂ်သေဢမ်ႇဝႃႈ တၵ်းတေလႆႈပၼ်တိုဝ်ႉတၢင်းႁႂ်ႈလုၵ်ႈဢွၼ်ႇလၢတ်ႈၸႃ ၸွမ်းၼင်ႇၵၢင်ၸႂ်ၶဝ် ၶႂ်ႈလႆႈၶႂ်ႈပဵၼ်ၶႂ်ႈလၢတ်ႈၼၼ်ႉၼမ်ၼမ်၊ ႁႂ်ႈလႆႈႁပ်ႉသုၼ်ႇလႆႈလုၵ်ႈဢွၼ်ႇၼိုင်ႈၵေႃႉ ဢၼ်ထုၵ်ႇလီလႆႈၼၼ်ႉတဵမ်ထူၼ်ႈ။ မိူၼ်ၼင်ႇၵၢၼ်ႁဵၼ်းၵၢၼ်သွၼ်လိၵ်ႈလၢႆး တၢင်းႁူႉပၢႆးမေႃၵူႈလွင်ႈ ဢၼ်လုၵ်ႈဢွၼ်ႇထုၵ်ႇလီလႆႈႁပ်ႉၼၼ်ႉ တေလႆႈၵမ်ႉၸွႆႈပၼ်။ တႃႇလုၵ်ႈဢွၼ်ႇတေလွတ်ႈၽေးၶဵၼ်ၵူႈလွင်ႈၼၼ်ႉ ၸုမ်းသိုၵ်းၵူႈၸုမ်း ၸုမ်းတူင်ႇဝူင်းၵူၼ်းၵူႈၸၼ်ႉထၢၼ်ႈလႄႈ ၵူၼ်းၵူႈၵေႃႉ တိုၼ်းတေလႆႈၵႅတ်ႇၵင်ႈပၼ်ၵႂႃႇႁႂ်ႈလီတီႈသုတ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၵူၼ်းၼုမ်ႇတႆးၼႂ်းၵဵင်းမႂ်ႇ တေသႂ်ႇၸႂ်လဵၼ်ႈႁႅင်း တႃႇမႅတ်ႇပႅင်းၸိုဝ်ႈလီ ၼႆၼၼ်ႉၶႃႈဢေႃႈ။ ဢိင်ၼိူဝ်ဝၢၼ်ႈမိူင်းတူဝ်ၵဝ်ႇ ဢမ်ႇၵတ်းယဵၼ် ႁႃၵိၼ်လဵင်ႉတွင်ႉယၢပ်ႇသေ ၵူၼ်းမိူင်းတႆး ၶၢႆႉၸူးမိူင်းထႆးယူႇၵူႈပီပီ။ မွင်းဝၢၼ်ႈမိူင်းၵတ်းယဵၼ်ႁိၼ်ႉၼွၼ်း ၸင်ႇၶိုၼ်းပွၵ်ႈၼႆသေတႃႉ ထိုင်ယၢမ်းလဵဝ်ပႆႇၸၢင်ႈပွၵ်ႈ။ ပေႃးတူၺ်းသေတွၼ်ႈၵဵင်းမႂ်ႇ ၸိုင်ႈထႆးၼႆႉ ၵူၼ်းတႆးမီးၼပ်ႉႁူဝ်သႅၼ်။ ၸိူဝ်းပဵၼ်သႅၼ်းႁုၼ်ႈမႂ်ႇၵေႃႈ မၢင်ၸိူဝ်းသၢင်ႈၸိုဝ်ႈလီ မၢင်ၸိူဝ်းသၢင်ႈၸိုဝ်ႈလူႉ။ ၵူၼ်းၼုမ်ႇၸိူဝ်းၶတ်းၸႂ်ဝႄႈၵၢၼ်မိူၵ်ႈမႂ်ႈၵေႃႈ ယင်းတိုၵ်ႉမီး။ မိူၼ်ၼင်ႇၸုမ်းၵူၼ်းၼုမ်ႇတႆး ၸိူဝ်းသူင်လဵၼ်ႈႁႅင်းၶဝ် ႁူၺ်းႁွင်ႉၵူၼ်းၼုမ်ႇၵူႈတူင်ႇတၢင်ႇ ၸိူဝ်းလုၵ်ႉမိူင်းတႆးႁိုဝ် ဢမ်ႇၼၼ် ၵူၼ်းမိူင်းႁူမ်ႈတုမ်မၢၼ်ႈမႃးၸိူဝ်းၼၼ်ႉ ဢွၼ်ၵၼ်ၼမ်းၸတ်းပၢင်ၶေႉၶႅင်ႇ ပိတ်ႉမၢၵ်ႇၼင်ၵေႃႈမီး။ ၶဝ်လၢတ်ႈဝႃႈ တႃႇႁႃၵေႃႇၵၢၼ်ႁၢႆႉ တႃႇမႃးၶေႉၶႅင်ႇ ၼမ်းၵတ်ႉၾၢႆႇလဵၼ်ႈမၢၵ်ႇၼင်ၵၼ် တေတိူဝ်းမီးၽွၼ်းလီဝႃႈၼႆယူႇ။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လိူၼ်ၾႅပ်ႇဝႃႇရီႇ ဝၼ်းထီႉ 7 ပီ 2026 ၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆး တေထူၼ်ႈထိုင် 79 ပီယဝ်ႉလႄႈ တႆးၵူႈတီႈၵူႈလႅၼ် မႅၼ်ႈၽွင်းဢွၼ်ၵၼ်ႁၢင်ႈႁႅၼ်း တႃႇၸတ်းပၢင်ၶွၼ်တုမ် ဢၼ်တေပဵၼ်တီႈမၢႆတွင်းၽႂ်မၼ်း။ တႃႇပဵၼ်တီႈမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆးၵေႃႈပိူင်ၼိုင်ႈ၊ တႃႇႁႂ်ႈၵူၼ်းၼုမ်ႇပေႃးတေၵၢင်းယၢၼ်ယႃႈမဝ်းၵမ်လႄႈ ဝႄႈႁဵတ်းၵၢၼ်မိူၵ်ႈမႂ်ႈၵေႃႈပိူင်ၼိုင်ႈၼႆသေ ၵူၼ်းၼုမ်ႇတႆးၼႂ်းၵဵင်းမႂ်ႇ ဢွၼ်ႁူမ်ႈၵၼ်ႁၢင်ႈႁႅၼ်း တႃႇၸတ်းပၢင်ၶေႉၶႅင်ႇ ပိတ်ႉမၢၵ်ႇၼင်ၵၼ် ၼႂ်းဝၼ်းထီႉ 8 ဢၼ်တေထိုင်ၼႆႉ။ မိူဝ်ႈလဵဝ် ဢၼ်ၵူၼ်းၼုမ်ႇတႆးတီႈၵဵင်းမႂ်ႇ ဢွၼ်ၵၼ်ၽွတ်ႈပဵၼ်ၸုမ်း မီးဝႆႉ 16 ၸုမ်း၊ ယၢမ်းလဵဝ် မႅၼ်ႈၽွင်းႁၢင်ႈႁႅၼ်းတူဝ် ၽိုၵ်းၼမ်ႉၵတ်ႉၽႂ်မၼ်းဝႆႉဝႃႈၼႆ။ ၼင်ႇႁိုဝ်ၵူၼ်းၼုမ်ႇၸိူဝ်းမႃးပိတ်ႉမၢၵ်ႇၼင် တေမီးႁႅင်းၸႂ်လႄႈသင်၊ ၼင်ႇႁိုဝ်တေပဵၼ်ၵၢၼ်ယုၵ်ႉယွင်ႈၼမ်ႉၸႂ်ၵၼ်လႄႈသင် ၵူၼ်းၼုမ်ႇၸိူဝ်းသူင်ပိတ်ႉမၢၵ်ႇၼင် ၸင်ႇဢွၼ်ၵၼ်ႁႃငိုၼ်းၵွင်ၵၢင်သေ ႁၢင်ႈႁႅၼ်းဝႆႉ တႃႇတွၼ်ႈသူးရၢင်းဝၼ်းပၼ် ၸုမ်းပိတ်ႉမၢၵ်ႇၼင်ၼႆယူႇ။ သူးရၢင်းဝၼ်းၼႆႉ ႁၢင်ႈႁႅၼ်းဝႆႉပႃး သူးထီႉၼိုင်ႈ ထိုင်ထီႉသၢမ်။ ၵၢင်ၸႂ်ၵူၼ်းၼုမ်ႇၸိူဝ်းတေမႃးၶဝ်ႈၶေႉၶႅင်ႇတႄႉ ဢွၼ်ၵၼ်လၢတ်ႈဝႃႈ ဢၼ်တေမႃးပိတ်ႉမၢၵ်ႇၼင်ၼႆႉ လွင်ႈပေႉလွင်ႈသုမ်းၼၼ်ႉ ဢမ်ႇလွင်ႈယႂ်ႇ၊ ပိူင်လူင် လူဝ်ႇမီးၼမ်ႉၸႂ်လဵၼ်ႈႁႅင်းလႄႈ မေႃၽွမ်ႉႁူမ်ႈၼႆ။ ၸၢႆးၵွင်ၶိူဝ်းလႅင်း ၽူႈၼမ်းထိမ်းပိတ်ႉမၢၵ်ႇၼင် လၢတ်ႈၼႄဝႆႉၼင်ႇၼႆ။ ဢေႃႈၶႃႈ တၢင်းယိူင်းဢၢၼ်းတႄႉၵေႃႈ ႁႂ်ႈလူတ်းလႆႈ မိူင်းၼႆႉတႄႉၵေႃႈ ပေႃးဝႃႈ လွင်ႈယႃႈမဝ်းၵမ်တႄႉၵေႃႈ ၼၼ်ႉတႄႉၵေႃႈ ဢမ်ႇၵဵဝ်ႇၵပ်းႁဝ်းၶႃႈၼေႃႈ။ ပေႃးဝႃႈ ၵူၼ်းၼုမ်ႇတႆးႁဝ်းမႃးၼႆႉၵေႃႈ ပေႃးဝႃႈ ၽၢႆႇယႃႈမဝ်းၵမ်ၼႆႉ တေဢမ်ႇပေႃးၵၼ်ၵႂႃႇၶႃႈႁိုဝ်။ တႄႇဝႃႈ ဢၼ်ၵႂႃႇၽၢႆႇၼႆႉ မၼ်းၸင်ႇဝႃႈ ပဵၼ်ၵုမ်ႇ ပဵၼ်ဝႆးရုၼ်ႈၶဝ် ႁဵတ်းၵုမ်ႇ သၢင်ႈပၼ်ႁႃပိူၼ်ႈဝႃႈ ၸိူင်ႉၼႆ။ ပေႃးဝႃႈ ႁဝ်းၸၼ်ၵူၼ်းၼုမ်ႇတႆးၶဝ် မႃးလဵၼ်ႈတၢင်းမၢၵ်ႇၼင် မႃးလဵၼ်ႈဢဝ်ဢဵၼ်ႁႅင်းၼႆ ႁိုဝ်ဝႃႈ ၽၢႆႇတၢင်းပုၼ်ႉၵေႃႈ တေလူတ်းလူင်းၽွင်ႈ ၸိူင်ႉၼၼ်ၵေႃႈ မီးတၢင်းယုမ်ႇယမ်ၸိူင်ႉၼၼ်ၼႃႇ။ တႄႇဝႃႈ တေၶတ်းၸႂ်ၸတ်းပၼ်မၢၵ်ႇၼင် ႁႂ်ႈၶဝ်လႆႈမႃး ၼွၵ်ႈၶၢဝ်းယၢမ်း ဢၼ်ၶဝ်ႁဵတ်းၵၢၼ်ၼႆႉၼေႃႈ ႁႂ်ႈၶဝ်လႆႈမႃးသဵင်ႈၶၢဝ်းယၢမ်း ၼႂ်းၶဝ်ပိတ်ႉမၢၵ်ႇၼင်ၼႆႉ ၸိူင်ႉၼႆၵေႃႈ တေမီးၽွၼ်းလီတွၼ်ႈတႃႇၶဝ်ႁႄႉ တေလႆႈမိုဝ်းၵိုဝ်းၵၼ်ႁႄႉ ယဝ်ႉၵေႃႈ တေလႆႈၶဝ်ႈႁႃ ၽူႈယႂ်ႇၵူၼ်းလူင်ၽွင်ႈ ၸိူင်ႉၼႆႁႄႉၵေႃႈ ပေႃးဝႃႈ ဝူၼ်ႉထိုင်ၽွၼ်းလီမၼ်းၼႆႉ ၸိူင်ႉၼၼ်ၶႃႈ။ ပၢင်ၶေႉၶႅင်ႇပိတ်ႉမၢၵ်ႇၼင်ၼႆႉ သင်မီးၶၢဝ်းယၢမ်းတႄႉ ၸတ်း 2-3 ဝၼ်း တေတိုဝ်းသၢင်ႇထုၵ်ႇၼႆသေတႃႉ ၵမ်ႈၼမ်ၵူၼ်းၼုမ်ႇၸိူဝ်းတေမႃးၶဝ်ႈပိတ်ႉသမ်ႉ မၢင်ၸိူဝ်းၶၢတ်ႇၵၢၼ်ဢမ်ႇလႆႈ မၢင်ၸိူဝ်းလူဝ်ႇၶိုၼ်ႈႁဵၼ်းၸိူဝ်းၼႆႉလႄႈ ၸင်ႇဢွၼ်ၵၼ်တႅပ်းတတ်းတေၶေႉၶႅင်ႇ ႁႂ်ႈယဝ်ႉတူဝ်ႈၼႂ်းဝၼ်းလဵဝ်ၼႆယူႇ။ ဝၼ်းထီႉ 8 လိူၼ်ထူၼ်ႈ 2 ပီ 2026 ၼႆႉ ၶၢဝ်းယၢမ်း 9 မူင်းၵၢင်ၼႂ် တေတႄႇပိုတ်ႇပၢင် တီႈပၢင်ပိတ်ႉမၢၵ်ႇၼင် Dream Star Academy ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ၼႂ်းၶပ်ႉမၢႆၼၼ်ႉ တေမီးၽူႈယႂ်ႇၵူၼ်းလူင် ၸိူဝ်းတေမႃးပဵၼ်ၼႃႈပဵၼ်တႃပၼ်ႁႅင်းၵူၼ်းၼုမ်ႇ တေမွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်လႄႈသင် လႄႈ ၶူၼ်ႉၶိုၼ်းပိုၼ်းပဵၼ်မႃး ဝၼ်းၸိူဝ်ႉၸၢတ်ႈၸိုင်ႈတႆးၸိူဝ်းၼႆႉ ဝႃႈၼႆ။ ပၢင်ပိတ်းမၢၵ်ႇၼင် ဢၼ်ၵူၼ်းၼုမ်ႇတႆး တေဢွၼ်ၶဝ်ႈၶႄႉၶႅင်ႇပိတ်းၼႆႉ ပဵၼ်ပၢင်ၽူႇသႄႇၵူၺ်းလႄႈ ၼိုင်ႈထိမ်းၼႆႉ တေၸၢင်ႈၶဝ်ႈပိတ်းလႆႈၵမ်းၸဵတ်းၵေႃႉ။ ၼႂ်းၼိုင်ႈထိမ်းၼၼ်ႉ ပေႃးၼပ်ႉပႃးၵူၼ်းၵႅမ်မၼ်းတႄႉ မီးဝႆႉ 13 ထိုင် 20 ၵေႃႉလူးၵွၼ်ႇ။ ပေႃးဝႃႈ 16 ၸုမ်းၼႆၵေႃႈ ႁူမ်ႈသဵင်ႈၵူၼ်းၼုမ်ႇ တေမီးထိုင် 100 ပၢႆ။ လၢတ်ႈလႆႈဝႃႈ ၵၢၼ်ပိတ်းမၢၵ်ႇၼင်ၼႆႉ ပေႃးမေႃဝႆႉၵႃႈၶၼ်ၵေႃႈ တေၸၢင်ႈၶွၼ်ႈတုမ်လႆႈ ၵူၼ်းၼုမ်ႇဢၼ်တေဝႄႈလႆႈယႃႈမဝ်းၵမ်။ ၸၢႆးၵွင်ၶိူဝ်းလႅင်း ၽူႈၼမ်းထိမ်းပိတ်းမၢၵ်ႇၼင် လၢတ်ႈၼႄဝႆႉၼင်ႇၼႆ။ ၼမ်ႉၵတ်ႉႁဝ်းမၼ်းၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ ပီႈၼွင်ႉ။ မၢင်ၵေႃႉၵေႃႈ တေၶႅၼ်ႇၽၢႆႇပၢႆးပိင်ႇၺႃႇ ၽၢႆႇပၢႆးလိၵ်ႈတႄႉတႄႉ၊ မၢင်ၵေႃႉၵေႃႈ တေၶႅၼ်ႇမႃးၽၢႆႇလွင်ႈဢဵၼ်ႁႅင်း လွင်ႈမၢၵ်ႇၼင်သင်ၸိူဝ်းၼႆႉၼႆၵေႃႈ ၵူၼ်းၸိူဝ်းဢၼ်ဢမ်ႇလႆႈမီးတိုဝ်ႉတၢင်းမႃး မိူဝ်ႈၶဝ်ၶိုၼ်ႈႁူင်းႁဵၼ်းၼၼ်ႉ ဢမ်ႇလႆႈၵႂႃႇထိုင်တီႈ မိူၼ်ၸိူင်ႉဝႃႈ ဢၵ်ႉၵႃႇတမီႇၶဝ်ႁႃႉ မိူၼ်ၸိူင်ႉ ပေႃးပဵၼ်မိူင်းမၢၼ်ႈၵေႃႈ တေမီး ဢႃႇၵႃႇသႃႇ ဢႃႇၵႃႇတဵၵ်ႉပၢၼ်ႇ ၸိူင်ႉၼၼ် ဢဝ်တေလႆႈၵႂႃႇၸိူင်ႉၼၼ်။ ဢၼ်ၶဝ်ဢမ်ႇမီးတိုဝ်ႉတၢင်းလႆႈၵႂႃႇၸိူင်ႉၼၼ် ပေႃးမႃးထိုင်ၼၼ်ႉၼႆ မၢင်ၵေႃႉမၼ်းၵေႃႈမီးၽီတိၼ်ၶဝ်တႄႉ ၶဝ်ၵေႃႈလဵၼ်ႈၶႅမ်ႉတႄႉ တင်ႈၸႂ်သွမ်ႈပၼ် ပေႃးတီႈၼႆႈႁဝ်းသွမ်ႈပၼ်ၼေႃႈ မိူဝ်ႈတႄႇၼႆႉ ႁဝ်းလဵၼ်ႈၼႆႉ တေပဵၼ်ဝႃႈ လဵၼ်ႈၸေႃႇၸေႃႇၵၼ်ၵၼ်ၼႃႇ ပေႃးပႃးမၼ်းၵေႃႈဝႃႈ ဢပျေႃႇတၼ်းၵႃႈလႄႈ ၸိူင်ႉၼႆၵေႃႈ ပေႃးၶိုၼ်ႈၵႂႃႇတီႈၼႆႈ တေၶိုၼ်ႈမႃးပဵၼ်ဝႃႈ လႄႈဝႃႈၸိူင်ႉႁိုဝ် ႁပ်ႉၵိၼ်ၸၢင်ႈပိၼ်ႇမၢၵ်ႇၼင်ႁႂ်ႈၼေႃႈ မၼ်းဝႃႈ ၸီႉသႃႇ ၶိုၼ်ႈၵႂႃႇတီႈၸိူင်ႉၼၼ်ၼႃႇ။ ပေႃးၶိုၼ်ႈၼႂ်းဢိၼ်းၵေႃႈ မၼ်းၵေႃႈတေၵႂႃႇလိၵ်ႈထႆးၶဝ်ၼေႃႈ လိၵ်ႈသၢမ် လိၵ်ႈသွင် ထိုင်ဢၼ်ၼႆႉ လိၵ်ႈထႆးတႄႉတႄႉၵေႃႈ ၸိူင်ႉၼၼ် ၸိူင်ႉၼၼ်ၵေႃႈ ၸၢင်ႈၶိုၼ်ႈၵႂႃႇလႆႈ တေၶိုၼ်ႈၵႂႃႇပဵၼ်ၸၼ်ႉပဵၼ်ၸၼ်ႉ။ ဢၼ်ယိူင်းဢၢၼ်းၼႆႉၵေႃႈ ၶႂ်ႈ ၼႂ်းၵူၼ်းၼုမ်ႇတႆးၵေႃႈ ႁႂ်ႈလႆႈၶိုၼ်ႈၵႂႃႇထိုင်ၸိူင်ႉၼၼ်ႁႄႉၵေႃႈ ႁႂ်ႈလႆႈပိၼ်ႇမၢၵ်ႇၼင်ၼႆႉ ပဵၼ်ဢႃႇၶျိပ်ႈ ပဵၼ်ၵၢၼ်ႁႃလဵင်ႉတွင်ႉလႆႈတူဝ်ၵဝ်ႇ ႁင်းၽႅင်မၼ်း ၸိူင်ႉၼၼ်ၼေႃႈ။ ၼင်ႇဢၼ်ၶဝ်မီးၼမ်ႉၵတ်ႉၼႆႉၵေႃႈ ၶဝ်တေပူၵ်းပွင်ၶဝ် ၽတ်ႉထၼႃးတူဝ်ၵဝ်ႇၶဝ် ၶိုၼ်ႈၵႂႃႇၸိူင်ႉၼၼ် မီးတၢင်းယိူင်းဢၢၼ်းၸိူင်ႉၼႆ။ ၼင်ႇႁိုဝ်ၵူၼ်းတႆးၸိူဝ်းမႃးပၵ်းသဝ်းဝႆႉတီႈၵဵင်းမႂ်ႇ ဢၼ်သူင်လဵၼ်ႈမၢၵ်ႇၼင်ၸိူဝ်းၼႆႉ ပေႃးတေမီးဢွင်ႈတီႈႁူမ်ႈႁႅင်းၵၼ်လႄႈသင် သင်ဝႃႈပဵၼ်မူႇပဵၼ်ၵေႃယဝ်ႉၵေႃႈ ၼင်ႇႁိုဝ်တေမေႃႁၵ်ႉသႃလွင်ႈၽွမ်ႉႁူမ်ႈၸိူဝ်းၼႆႉၵႂႃႇလႄႈသင်ၼၼ်ႉ လူဝ်ႇမီးၸုမ်းဢၼ်ပၼ်ႁႅင်းၵမ်ႉယၢၼ်ယူႇၼႆ ၸၢႆးသႅင်ဝၼ်း ၽူႈဢၼ်တေဢွၼ်ၼမ်းၸတ်းပၢင်ပိတ်းမၢၵ်ႇၼင် တီႈ Dream Star Academy ၼၼ်ႉ လၢတ်ႈၼင်ႇၼႆ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵူၼ်းပိတ်းမၢၵ်ႇၼင်ၼၼ်ႉ ၵူၼ်းၼုမ်ႇၸိူဝ်းၼမ်းၸတ်းပၢင်ပိတ်းမၢၵ်ႇၼင် လႆႈၽိတ်ႈမွၵ်ႇႁွင်ႉဝႆႉပႃး ၽူႈတူင်ႉၼိုင်ၼႂ်းၸုမ်းတူင်ႇၵူၼ်းလၢႆၸုမ်း ၶဝ်ႈႁူမ်ႈၵမ်ႉထႅမ်။ ၼႂ်းၼၼ်ႉ ပႃးၸုမ်းၵေႃႇသိုဝ်ႇၶၢဝ်ႇတႆး ဢၼ်ၸုမ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈ ၶဝ်ႈပႃးဝႆႉၼၼ်ႉ ၸုမ်းၼိုင်ႈ။ ၸုမ်းပိတ်းမၢၵ်ႇၼင် တီႈၵဵင်းမႂ်ႇ ဢၼ်ပီႈၼွင်ႉတႆးၶဝ်ႈႁူမ်ႈပႃးၼႆႉ လိူဝ်သေမီးၸုမ်းၼႆႉယဝ်ႉ မီးဝႆႉထႅင်ႈၸုမ်းၼိုင်ႈ ဢၼ်မီးၸိုဝ်ႈၸုမ်းဝႆႉဝႃႈ ၵူၼ်းၼုမ်ႇတႆးၵဵင်းမႂ်ႇ တႆးယုတ်ႉၶျဵင်းမႆႇ။ ၸုမ်းၼႆႉၵေႃႈ တႄႇမီးမႃးၸဵမ်မိူဝ်ႈပီ 2001 ပီၵၢႆ 2025 ၼႆႉ ၸင်ႇၸတ်းပီၵွၼ်းငိုၼ်းယဝ်ႉတူဝ်ႈ။ ပီၼႆႉၵေႃႈ ႁၢင်ႈႁႅၼ်းၸတ်းပၢင်ၶႄႉၶႅင်ႇမၢၵ်ႇၼင်ယူႇမိူၼ်ၵၼ်။ ၸုမ်းပိတ်းမၢၵ်ႇၼင် ၵူၼ်းၼုမ်ႇတႆးၵဵင်းမႂ်ႇ တႆးယုတ်ႉ CM ဢွၼ်ၼမ်းၸတ်းၼၼ်ႉတႄႉ ဢမ်ႇၸႂ်ႈၵူၼ်းမိူင်းတႆးၵူၺ်း ထိမ်းၵူၼ်းထႆးၸိူဝ်းၼႆႉၵေႃႈ ႁပ်ႉၶဝ်ႈၶႄႉၶႅင်ႇၸွမ်းဝႃႈၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ႁိူဝ်ႉတူဝ်လႄႈႁိူဝ်ႉၸႂ် မၢင်လႂ်ဢွၵ်ႇၸႂ်ၶႂ်ႈယွမ်းၵၢမ်ႇ ၵူၺ်းၵႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈယႃႇႁႂ်ႈသုမ်း ၵုမ်းၸႂ်ႁႂ်ႈႁူႉၸၵ်းတူဝ်ၵဝ်ႇ တေႁဵတ်းသင်ႁႂ်ႈဝူၼ်ႉ ၶိုၼ်းၶူၼ်ႉတူၺ်းလွင်ႈလီ ထူပ်းပၼ်ႁႃလႄႈငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ တင်ႈပဝ်ႉမၢႆတၢင်းယိူင်းဢၢၼ်းမႂ်ႇသေ ၶတ်းၸႂ်သႂ်ႇႁႅင်း သိုပ်ႇတေႃႇသူႈၵႂႃႇထႅင်ႈတႃႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸဝ်ႈၼႃႈတီႈမလေးသျႃး ၸႂ်ႉၶိူင်ႈတရူၼ်း သွၵ်ႈႁႃတီႉၺွပ်းႁႅင်းၵၢၼ်ၼွၵ်ႈမိူင်း ၸိူဝ်းယူႇသဝ်းၽိတ်းပၵ်းပိူင်။ ၽူႈမၢၵ်ႈမီးလူင် မၢၵ်ႉ ၸူႇၵႃႇပၢတ်ႉ လၢတ်ႈဝႃႈ တေၽိူမ်ႉၵၢၼ်လူင်းတိုၼ်းလၢင်းၼႂ်း AI။ လုမ်းၽွင်းတၢင်ၼွၵ်ႈမိူင်း ဢွၵ်ႇလိၵ်ႈတုၵ်းယွၼ်း ႁႂ်ႈသိုၵ်းမၢၼ်ႈ ၵိုတ်းလွင်ႈႁဵတ်းႁၢႆႉတေႃႇၵူၼ်းမိူင်း။ ဢွၼ်ႇယိင်းၵေႃႉၼိုင်ႈ တီႈဝဵင်းလိူဝ်ႇ ၺႃးၸူၼ်ယိုဝ်း မၢတ်ႇၸဵပ်း လႆႈႁၢမ်သူင်ႇႁူင်းယႃ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။